မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸမ်ၶမ်းထႅင်ႈယဝ်ႉၶႃႈ။ ၶမ်ႈၶိုၼ်းၼႆႉ ႁဝ်းၵေႃႈမႃးဢၢၼ်ႇလိၵ်ႈ ႁႂ်ႈလပ်းလီၵႂႃႇၸွမ်းၵၼ်ထႅင်ႈ ၼႂ်းတွၼ်ႈ 100 ၼႆၶႃႈၼေႃႈ။ တွၼ်ႈထီႉ 100 ယဝ်ႉၶႃႈ။ ၵႂၢမ်းသွၼ်ၶွင်ၸဝ်ႈၶုၼ်ႁေႃၶမ်း ၽူႈမီးပုၼ်ႈ ဢတုၼ်ႇယတဵတ်ႈ ၼႆၶႃႈၼေႃႈ။ ဢေႃႈၶႃႈ ၶႃႈၸိုဝ်ႈႁွင်ႉဝႃႈ ၸမ်ၶမ်းၶႃႈ၊ ၸိုဝ်ႈလဵၼ်ႈၸိုဝ်ႈႁွင်ႉဝႃႈ သႅင်ယိင်းထုင်ႉဢူးပဵမ်ႇ ၼႆၶႃႈၼေႃႈ။ ယွၼ်ႉပိူဝ်ႈယူႇမိူင်းၵိုင်ၶႃႈ။ ဢေႃႈၶႃႈ ၸိုဝ်ႈလၢၼ်ႉၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသႃႇ ၼႆၶႃႈၼေႃႈ။ ၶၢႆၶူဝ်းတႆးဝႆႉၼိူဝ်ဢွၼ်ႇလၢႆး ယဝ်ႉၵေႃႈ ၶၢႆဢႃႁၢၼ်သိူမ် ၼႆၶႃႈၼေႃႈ။ မီးၼမ်ႉမၼ်းငႃးလမ် မီးၶေႃႇလႃႇၵျႅၼ်ႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵေႃႉလႂ်သူၼ်ၸႂ်ၼႆၵေႃႈ တွင်ႈတၵ်ႉထၢမ်ၶႃႈယိင်းမႃးလႆႈ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ဢမ်ႇပႂ်ႉၶၢဝ်းယၢမ်းႁိုင်ယဝ်ႉ ႁဝ်းမႃးဢၢၼ်ႇလဵပ်ႈႁဵၼ်းၵႂႃႇၸွမ်းၵၼ် ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ထွမ်ႇယဝ်ႉလႆႈတၢင်းႁူႉတၢင်းႁၼ် ဢၼ်လႂ်ၶေႃႈလႂ်ၼႆ ယႃႇလိုမ်းၶွမ်းမႅၼ်ႉဝႆႉပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ ၵႂႃႇၸွမ်းၵၼ်ၶႃႈ။ လွင်ႈၽွမ်ႉၽဵင်ႇပဵၼ်ငဝ်ႈ ႁၢၵ်ႈတႃႇပွင်ၵၢၼ်ယႂ်ႇ၊ လွင်ႈၽွမ်ႉၽဵင်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်ငဝ်ႈႁၢၵ်ႈ ဢၼ်လမ်ႇလွင်ႈၼႃႇ တႃႇပွင်ၵၢၼ်လႄႈ ႁဵတ်းသၢင်ႈၵၢၼ်ယႂ်ႇ ၵၢၼ်လူင် ၸိူင်ႉၼင်ႇ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း လွင်ႈၽွမ်ႉၽဵင်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တေၵိူတ်ႇၶိုၼ်ႈမႃးလႄႈ မၼ်ႈၵိုမ်းလႆႈၼႆၼၼ်ႉ ယွၼ်ႉလူၺ်ႈၵူၼ်းၼႂ်းမူႇၸုမ်း မီးထမ်းတြႃး မီးၶိူင်ႈယိပ်းလႄႈ တိုတ်ႉၸၼ်သွတ်ႇ ၵဵဝ်ႇသၢၼ်ၼႂ်းၸႂ်ၵၼ်ဝႆႉ ထမ်းတြႃး ၶိူင်ႈယိပ်းသွတ်ႇ ၵဵဝ်ႇသၢၼ်ၸႂ်ၼၼ်ႉ မီးသီႇပိူင်။ ၼိုင်ႈ မေႃမႅင်ႇပၼ် ပွင်ႇဝႃႈ မေႃၸွႆႈလိူဝ် ၵမ်ႉထႅမ်ၵၼ် ပွႆႇဝၢင်းၶႂၢင်းပၼ်ၵၼ် ပၼ်ၶေႃႈလီၵႂၢမ်းယမ်တေႃႇၵၼ်။ သွင် မေႃလၢတ်ႈလီ ပွင်ႇဝႃႈ မေႃလၢတ်ႈၵႂၢမ်းသိုဝ်ႈသႂ်တေႃႇၵၼ် လၢတ်ႈၵႂၢမ်းပၼ်ႁႅင်းၸႂ်တေႃႇၵၼ် မေႃလၢတ်ႈလွင်ႈဢၼ်မီးၽွၼ်းလီတေႃႇၵၼ်လႄႈ မေႃလၢတ်ႈၵႂၢမ်းဢၼ်သူၼ်းႁႂ်ႈႁၵ်ႉၵၼ် ၽွမ်ႉၽဵင်ႇၵၼ်။ သၢမ် မေႃႁဵတ်းၽွၼ်းလီ ပွင်ႇဝႃႈ မေႃႁဵတ်းပၼ်ၽွၼ်းလီတေႃႇၵၼ် မေႃႁဵတ်းတူဝ်ႁႂ်ႈပဵၼ်ၽွၼ်းလီတေႃႇၵၼ်လႄႈ ပဵၼ်ၽွၼ်းလီတေႃႇၵူၼ်းတင်းၼမ်။ သီႇ မေႃဝၢင်းတူဝ်လီ ပွင်ႇဝႃႈ မေႃဝၢင်းတူဝ်ၵိုင်ႇဢၢပ်ႈတေႃႇၵၼ် ဢမ်ႇႁဵတ်းတူဝ်လီပူၼ်ႉလႄႈ တႅမ်ႇယေႃႈလိူဝ်ၵၼ်ၼႂ်းမူႇၸုမ်း။ မူႇၸုမ်းဢၼ်မီးထမ်းတြႃး ၶိူင်ႈၸၼ်သွတ်ႇ ၵဵဝ်ႇသၢၼ်ၸႂ် သွတ်ႇၵဵဝ်ႇသၢၼ်ၸႂ်ၵၼ်ၸိူင်ႉၼႆၼၼ်ႉ တၵ်းတေမီးလွင်ႈၽွမ်ႉၽဵင်ႇၵၼ်လႄႈ ၶိုၼ်ႈယႂ်ႇၵႂႃႇၶၢဝ်းၵႆ။ တီႈၼႆႈၼႆႉ ၽၢၵ်ႇႁႂ်ႈသူၸဝ်ႈၵူႈၵေႃႉ ဢဝ်ထမ်းတြႃး တင်းသီႇၶေႃႈၼႆႉ ၵႂႃႇတိုဝ်းတေႃႇၵၼ် ႁႂ်ႈပေႃးပဵၼ်ၽွၼ်းလီ တေႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ၵႂႃႇသေၵမ်း ၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းလွင်ႈလႂ်သေဢမ်ႇဝႃႈၼေႃႈ ႁႂ်ႈမေႃမႅင်ႇပၼ် ႁႂ်ႈမေႃလၢတ်ႈလီ ႁႂ်ႈမေႃႁဵတ်းၽွၼ်းလီ ႁႂ်ႈမေႃဝၢင်းတူဝ်လီ ၼႆၶႃႈၼေႃႈ။ ၼႂ်းၶေႃႈၵႂၢမ်းသီႇၶေႃႈၼႆႉၵေႃႈ လမ်ႇလွင်ႈတႄႉတႄႉ ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ႁူႉႁၼ်လႆႈ ပွင်ႇၸႂ်လႆႈၸိူင်ႉႁိုဝ်ၼႆၵေႃႈ ယႃႇလိုမ်းၶွမ်းမႅၼ်ႉပၼ်ၼမ်ၼမ်ၶႃႈၼႃႈ။ တေလႆႈမႃးဢၢၼ်ႇၶႃႈ။ ဢေႃႈၶႃႈ ၼႂ်းတွၼ်ႈ 101 ၼႆၶႃႈၼေႃႈ။ တႃႇလႆႈလႄႈ လွင်ႈၶိုၼ်ႈယႂ်ႇသုၼ်ႇတူဝ်သုၼ်ႇႁူမ်ႈ။ တႃႇလႆႈလႄႈ လွင်ႈၶိုၼ်ႈယႂ်ႇမၼ်ႈၵိုမ်းၶွင်သုၼ်ႇႁူမ်ႈ မၼ်းယူႇၵပ်းတႃႇလႆႈ လႄႈ လွင်ႈၶိုၼ်ႈယႂ်ႇမၼ်ႈၵိုမ်းၶွင်ၵူၼ်းၵူႈၵေႃႉ။ ယွၼ်ႉဝႃႈ သုၼ်ႇႁူမ်ႈၼၼ်ႉ မၼ်းပဵၼ်တူင်ႇဝူင်းဢၼ်ၵူၼ်းတင်းလၢႆယူႇႁူမ်ႈၵၼ် ပဵၼ်ၸိူဝ်ႉၸၢတ်ႈဝၢၼ်ႈမိူင်း။ ၵွပ်ႈပိူဝ်ႈၼၼ်ၵေႃႈ ၽူႈဢၼ်ၶႂ်ႈႁႂ်ႈသုၼ်ႇႁူမ်ႈၶိုၼ်ႈယႂ်ႇမၼ်ႈၵိုမ်း တၵ်းလႆႈၶတ်းၸႂ် သၢင်ႈလွင်ႈမၼ်ႈၵိုမ်း တီႈၼႃႈၵၢၼ်တႃငၢၼ်းလႄႈ တီႈထႃႇၼၶွင်တူဝ်ၵဝ်ႇ ႁႂ်ႈလႆႈဢွၼ်တၢင်းသုတ်း။ လွင်ႈသၢင်ႈတႃႇလႆႈလႄႈ လွင်ႈၶိုၼ်ႈယႂ်ႇတႃႇတူဝ်ၵဝ်ႇၼၼ်ႉ တေလႆႈႁဵတ်းၸွမ်း ၶေႃႈႁဵတ်းသၢင်ႈသွင်ၶေႃႈ။ ၼိုင်ႈ တေလႆႈႁဵတ်း ၵၢၼ်ဢၼ်ပဵၼ်သုၸရိၵ်ႈ ဢၼ်ပဵၼ်ၽွၼ်းလီလႄႈ ဢၼ်ထုၵ်ႇမႅၼ်ႈၵူၺ်း။ ဢိၵ်ႇလူၺ်ႈ တေလႆႈၾၢင်ႉ တေလႆႈထိင်းတူဝ်ၵဝ်ႇ ယႃႇႁႂ်ႈႁဵတ်းသၢင်ႈမဵဝ်းဢၼ်ၶတ်းၵၼ်တင်းလွင်ႈဢၼ်ထုၵ်ႇမႅၼ်ႈ လႄႈ ယႃႇႁႂ်ႈပဵၼ်လွင်ႈယႃႉၵဝ်းပိူၼ်ႈ။ သွင် တေလႆႈၶတ်းၸႂ် သၢၼ်သၢင်ႈတႃႇလႆႈၶွင်ၵူႈၵေႃႉၵေႃႉ ႁႂ်ႈၶဝ်ႈၵၼ် မီးၸႂ်ၶႂ်ႈႁႂ်ႈယူႇ မီးၸႂ်ၶႂ်ႈႁႂ်ႈ ၵူႈၵေႃႉမီးလွင်ႈၶိုၼ်ႈယႂ်ႇ သမ်ႉဢမ်ႇတူၺ်းႁၼ်တႃႇလႆႈပုၼ်ႈသုၼ်ႇတူဝ်လိူဝ်ပူၼ်ႉလႄႈ ဢမ်ႇပၼ်လေႃးၽမႃးပိၵ်ႉၸႂ် ႁဵတ်းႁႂ်ႈတႃႇၽိူမ်ႈထိုင်တီႈ ပေႃးဢမ်ႇမုင်ႈႁၼ်လွင်ႈလမ်ႇလွင်ႈလႄႈ တႃႇလႆႈၶွင်ၵူၼ်းတင်းၼမ်။ လွင်ႈႁဵတ်းၸွမ်းလၵ်းၵၢၼ်ဢၼ်ၼႆႉ ပႅၵ်ႉဝႃႈပုၼ်ႈတႃႇမၢင်ၵေႃႉ တေႁဵတ်းယၢပ်ႇၼႆသေတႃႉ ၵူၺ်းၵႃႈ ပေႃးၽိုၵ်းတင်းတူဝ်တင်းၸႂ် ပေႃးၽိုၵ်းတင်းတူဝ်တင်းၸႂ် ႁဵတ်းၸွမ်းၽဵၼ်ႈၽဵၼ်ႈတႃႇသေႇၼႆၸိုင် မၼ်းတေႁဵတ်းႁႂ်ႈၵမ်ႉထႅမ် လွင်ႈသၢင်ႈတၢင်းၶိုၼ်ႈယႂ်ႇမၼ်ႈၵိုမ်းၶွင်တူဝ်ၵဝ်ႇသေ သုၼ်ႇႁူမ်ႈလႆႈလီငၢမ်းငၢမ်းယူႇယဝ်ႉ။ ၵွပ်ႈပိူဝ်ႈၼၼ် ယွၼ်းႁႂ်ႈသူၸဝ်ႈ ၵူႈၵေႃႉ ဝၵ်ႉဢဝ်ၶေႃႈၵႂၢမ်းဢၼ်ဝႃႈမႃးၼႆႉ ဢဝ်ၵႂႃႇဝူၼ်ႉထတ်းသၢင် ႁႂ်ႈပေႃးပဵၼ်ၽွၼ်းလီပုၼ်ႈတႃႇတူဝ်ၵဝ်ႇလႄႈ ပုၼ်ႈၸိူဝ်ႉၸၢတ်ႈဝၢၼ်ႈမိူင်းၵႂႃႇၼႃႈၶၢဝ်းၵႆသေၵမ်းၼႆၶႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိင်းဢၢၼ်ႇမႃးႁွတ်ႈထိုင်တွၼ်ႈထီႉ 101 ယဝ်ႉ။ ၵူႈၵေႃႉလႆႈၶေႃႈႁၼ်ထိုင်ၸိူင်ႉႁိုဝ် လႆႈတၢင်းႁူႉဢီႈသင်ၼႂ်းလိၵ်ႈတီႈဢၼ်ယိင်းဢၢၼ်ႇမႃးၼႆႉၼႆ ယႃႇလိုမ်းၶွမ်းမႅၼ်ႉဝႆႉပၼ်ၼမ်ၼမ်ၼႃႇ။ ယိင်းတေဢမ်ႇႁူႉဝႃႈလႆႈၸိူင်ႉႁိုဝ် လႆႈၶႂ်ႈၼွၼ်း။ ဢေႃႈၶႃႈ မႃးဢၢၼ်ႇၸွမ်းၵၼ်ထႅင်ႈ 102 ၼႆၶႃႈၼေႃႈ။ ၵၢၼ်ၵူၼ်းပုတ်ႉထၽႃႇသႃႇ ၵူၼ်းပုတ်ႉထၽႃႇသႃႇ ၵူႈၵေႃႉ တေလႆႈသႂ်ႇၸႂ်လဵပ်ႈႁဵၼ်းၵႂၢမ်းသွၼ် ၽြႃးပဵၼ်ၸဝ်ႈ ၸွမ်းလူၺ်ႈၺၢၼ်ႇပၺ်ႇၺႃႇ ၼမ်ႉၵတ်ႉတၢင်းမေႃလႄႈ တိုဝ်းတၢင်းဢၼ်တူဝ်ၵဝ်ႇမီး တွၼ်ႈတႃႇႁႂ်ႈမီးတၢင်းႁူႉလႄႈ ပွင်ႇၸႂ်ၶေႃႈထမ်းဢၼ်ထုၵ်ႇမႅၼ်ႈ။ သမ်ႉပေႃးလဵပ်ႈႁဵၼ်းပွင်ႇၸႂ်ယဝ်ႉ မုင်ႈႁၼ်ၽွၼ်းလီမၼ်းယဝ်ႉၵေႃႈ ဢဝ်မႃးတိုဝ်းၵမ်ႁဵတ်းၸွမ်းၸဵမ်ၼႂ်း ၽဝၵူႈမိူဝ်ႈလႄႈ ၼႂ်းၼႃႈၵၢၼ်တႃငၢၼ်း ပိူဝ်ႈတႃႇႁႂ်ႈႁပ်ႉလႆႈၼမ်ႉတွၼ်းၽွၼ်းလီ ဢၼ်ပဵၼ်လွင်ႈၵတ်းယဵၼ် သိူဝ်းသႃႇလႄႈ လွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းၸူဝ်ႈပၢၼ် သိုပ်ႇၵႂႃႇ ၸွမ်းၼင်ႇၼမ်ႉၵတ်ႉဢၼ်ႁဵတ်းလႆႈလႄႈ တၢင်းတိုဝ်းၵမ်ၶွင်ၽႂ်ၶွင်မၼ်းသေၵမ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽွၼ်းလီ။ ဢေႃႈၶႃႈ မႃးလဵပ်ႈႁဵၼ်းၸွမ်းၵၼ်ထႅင်ႈ ၼႂ်းတွၼ်ႈ 103 ၼႆၶႃႈၼေႃႈ။ ဢူဝ်းႁူဝ်း တႃတဵမ်တႃၼႃႇယူႇႁႃႉ။ လွင်ႈၵတ်းယဵၼ်တၢင်းၼွၵ်ႈတၢင်းၼႂ်း ၼႆၶႃႈဝႃႈ။ လွင်ႈၵတ်းယဵၼ်တၢင်းၼွၵ်ႈတၢင်းၼႂ်း လွင်ႈၵတ်းယဵၼ် မီးသွင်မဵဝ်း ၵတ်းယဵၼ်တၢင်းၼွၵ်ႈလႄႈ ၵတ်းယဵၼ်တၢင်းၼႂ်း။ ၽၢႆႇတၢင်းၼွၵ်ႈၼႆႉ မီးသမ်ႇၽဝ ႁိမ်းႁွမ်း လွင်ႈပဵၼ်ယူႇ ဢၼ်ပဵၼ် ဢဵၼ်ပၵတိ ၵၢင်ယၢၼ် မဵဝ်းဢၼ်မႃးယႃႉၵဝ်း မဵဝ်းဢၼ်ပဵၼ်ၽေးဢၼ်တရႄႇလႄႈ လွင်ႈသုၵ်ႉသၵ်ႉလိူတ်ႇမႆႈ ၵူႈၸိူဝ်ႉၸိူဝ်ႉ ၸိူင်ႉၼင်ႇၼမ်ႉထူမ်ႈ ၾႆးမႆႈ လွင်ႈၽိတ်းၵၼ် လွင်ႈသုၵ်ႉယုင်ႈလႄႈ လွင်ႈၵဝ်းၵၼ်။ ၽၢႆႇတၢင်းၼႂ်းသမ်ႉ ၸႂ်ဢၼ်ၸဵမ်ၸိုၼ်ႈၶၢဝ်သႂ် မူၼ်ႈၸူမ်း ၵတ်းယဵၼ် ဢမ်ႇမႆႈလႄႈ ဢမ်ႇသုၵ်ႉယုင်ႈၶမ်ၸႂ်သင်။ လွင်ႈၵတ်းယဵၼ်တၢင်းၼႂ်း ဢမ်ႇၼၼ် ၸႂ်ဢၼ်ၵၢင်ယၢၼ် ၸိုၼ်ႈၸၢင်ႇ ဢမ်ႇမီးလွင်ႈယုင်ႈၵဝ်းၸိူဝ်းၼႆႉ လမ်ႇလွင်ႈၼႃႇ ထုၵ်ႇလီႁဵတ်းႁႂ်ႈမီးၶိုၼ်ႈမႃးၼႂ်းၸႂ်။ ယွၼ်ႉဝႃႈ ၵူႈၵေႃႉ ၽူႈမီးၸႂ်ၵတ်းယဵၼ် တေၸၢင်ႈဝူၼ်ႉၶူၼ်ႉထတ်းလႆႈလီလႄႈ ထုၵ်ႇမႅၼ်ႈ ဢေႃႈၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်းယၢမ်းမၼ်းမူတ်းၵႂႃႇယဝ်ႉၼႆၶႃႈၼေႃႈ။ ၸင်ႇၵွႆႈၶိုၼ်းမႃးဢၢၼ်ႇထႅင်ႈ ၼႂ်းတွၼ်ႈတၢင်းၼႃႈၼေႃႈ။ ဢေႃႈၶႃႈ ၵူႈၵေႃႉ ယွၼ်းသိူဝ်း ၵူႈၵေႃႉ ၵၢမ်ႇလီလႄႈ ၼွၼ်းလပ်းၽၼ်။